မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၽေးသၽႃႇဝလူင် ႁၢဝ်ႈႁႅင်းတႄႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇၼႆႉ ဢမ်ႇႁိုင်သင်ၵူၺ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ 90 ပၢႆယဝ်ႉၶႃႈ။ ၵူၼ်းဢၼ်ႁၢႆလၢႆဝႆႉၼႆႉၵေႃႈ မီးႁိမ်းၸမ် 400 ၵေႃႉၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽေးသၽႃႇဝလူင် တၢင်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ တီႈလွႆႁိမဝုၼ်ႇတႃႇၶႃႈ ဝူင်ႈၵၢင်မိူင်းၼီႇပေႃး လႄႈတင်းထိပႅတ်ႉၼႆဢေႃႈ။ ဝၢႆးလင်သေ ၼမ်ႉထူမ်ႈၼေႃႈ ႁဵတ်းႁႂ်ႈဢၼ်ပဵၼ်ၶီႈၵူမ်ႇၶီႈငႆႈၼႆႉၶႃႈၼႃႇ ၼႆႉၵေႃႈ လႆလူင်းမႃး ပွၵ်ႈၵမ်းယႂ်ႇၶႃႈ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 95 ၵေႃႉၶႃႈ။ ဢၼ်ပဵၼ်ႁိူၼ်းတိုၵ်းႁိူၼ်းယေး သဵၼ်ႈတၢင်းသၢႆတၢင်း ၶူင်းၵၢၼ်ၾႆးၾႃႉ လၢႆတီႈၶႃႈ ထုၵ်ႇၺႃးႁွၼ်ၼမ်ႉ ၵူမ်ႇငႆႈသင်ၸိူဝ်းၼႆႉၼႆၶႃႈၼႃႇ ၽတ်ႉသႂ်ႇၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈတင်းၼမ်ၼႆၶႃႈ။ မိူဝ်ႈတႄႇတႄႇပဵၼ်ၼႆႉတႄႉၵေႃႈ မီးၵူၼ်းႁၢႆဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၽိူဝ်ႇဝႃႈ မိူဝ်ႈၶမ်ႈဝႃးၵၢင်ၶိုၼ်း မွၵ်ႈ 10 မူင်းပၢႆၼႆႉၶႃႈ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးဝႃႈ ၵူၼ်းဢၼ်လူႉသဵင်ႈၼႆႉ ပဵၼ်ၵႂႃႇ 95 ၵေႃႉယဝ်ႉ ၸိူင်ႉၼႆၶႃႈၼႆႉ။ မိူဝ်ႈၼႆႉၵၢင်ၼႂ်ၼႆႉၵေႃႈ ၶေႃႈမုၼ်းၸၢင်ႈမီးလွင်ႈလႅၵ်ႈလၢႆႈ ၸၢင်ႈမီးလွင်ႈၶိုပ်ႈၼႃႈ ၸိူင်ႉၼႆၶႃႈၼႃႇ။ ၶေႃႈမုၼ်းၼႆႉတႄႉၵေႃႈ ပဵၼ်မိူဝ်ႈဝႃးၵၢင်ၶိုၼ်း 10 မူင်းပၢႆၼႆႉဢေႃႈ။ ယူႇတီႈႁွင်ႈၵၢၼ်လူင် တေလႆႈဝႃႈ ၽွင်းလူင်ၾၢႆႇၼွၵ်ႈမိူင်းၶွင်ၼီႇပေႃးၶႃႈ လႆႈဢွၵ်ႇမႃးလၢတ်ႈဝႃႈ ဢၼ်လွင်ႈတၢင်းပိူင်ပဵၼ်ငဝ်ႈငၢမ်ႇမၼ်းၼႆႉတႄႉၵေႃႈ လႅပ်ႈပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၽႅၼ်ႇလိၼ်ဝႆၼႂ်းပိုၼ်ႉတီႈသေၵေႃႈ ႁဵတ်းႁႂ်ႈဢၼ်ပဵၼ်မူၺ်ၼႆႉၶႃႈၼႃႇ မၼ်းပဵၼ်မီးလွင်ႈၽူင်ႉတႅၵ်ႇသေယဝ်ႉၵေႃႈ ၵူၼ်ႇပင်းလူင်းမႃး မီးပႃးၼမ်ႉ မီးပႃးလိၼ်ဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆဢေႃႈ။ ၸဝ်ႈၼႃႈတီႈတၢင်းၾင်ႇထိပႅတ်ႉတႄႉၵေႃႈ လၢတ်ႈဝႃႈ ဢိင်ၼိူဝ်ပိူင်ပဵၼ်ပွၵ်ႈၵမ်းၼႆႉၼႆႉၼႆ ၸၢင်ႈမီးလွင်ႈတိူဝ်ႉၶိုၵ်ႉဢၼ်ယႂ်ႇလူင်တႄႉတႄႉ ၸိူင်ႉၼႆၶႃႈ။ ယူႇတီႈႁွင်ႈၵၢၼ်ၾၢႆႇၵၢၼ်ဢႅဝ်ႇလႄႇၶွင်ၼီႇပေႃးၶႃႈၼေႃႈ ၵေႃႈလၢတ်ႈဝႃႈ တေႃႇထိုင်မိူဝ်ႈၶမ်ႈဝႃးၵၢင်ၶိုၼ်းၼႆႉ မီးၵူၼ်းဢႅဝ်ႇလႄႇၼႂ်းပိုၼ်ႉတီႈဢၼ်ႁၢႆၵႂႃႇၼႆႉ တီႈဢေႇမၼ်းၼႆႉ မီး 384 ၵေႃႉၶႃႈ။ ၼႂ်းၼၼ်ႉမီးၵူၼ်းဢိၼ်းတီးယႃး 105 ၵေႃႉ၊ ၼီႇပေႃး 93 ၵေႃႉ၊ ဢင်းၵိတ်ႉ 12 ၵေႃႉ၊ ဢမေႇရိၵၢၼ်ႇ သၢမ်ၵေႃႉ၊ ၵူဝ်းရီးယႃးၸၢၼ်း ပႅတ်ႇၵေႃႉၼႆဢေႃႈ။ တၢင်းၾၢႆႇဢိၼ်းတီးယႃးၶႃႈ ၵေႃႈလႆႈပိုၼ်ၽၢဝ်ႇပၼ်ၾၢင်ႉတိူၼ် ၼမ်ႉထူမ်ႈၼမ်ႉၼွင်း ၼႂ်းၸႄႈမိူင်းဢုတ်ႉတရပရထဵတ်ႈ လႄႈ ၸႄႈမိူင်းၽိႁၢၼ်ၼႆဢေႃႈ။ ပိုၼ်ႉတီႈၼႆႉ သွင်ပိုၼ်ႉတီႈဢၼ်ဝႃႈမႃးၼႆႉၵေႃႈ မီးလႅၼ်လိၼ်တိတ်းၸပ်းၵၼ်တင်းၼီႇပေႃး ႁဵတ်းၸိူင်ႉၼႆ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉဢၼ်လႆလုၵ်ႉမႃးတီႈလွႆလူင်ၼၼ်ႉၼႆႉ မၼ်းႁႅင်းၶႃႈၼေႃႈ မၼ်းႁႅင်းၼႃႇ ႁဵတ်းၸိူင်ႉၼႆၼႆၶႃႈ။ ၵေႃႈႁႂ်ႈလႆႈသတိၵၼ်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၼႆၶႃႈ။ ၶႃႈလႆႈႁၼ်ၶလိပ်ႉဝီႇတီႇဢူဝ်ႇမၼ်းၶႃႈၼႃႇ မိူဝ်ႈဝႃးၼႆႉၵေႃႈတူၺ်းၼႆၶႃႈ။ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ တေလႆႈဝႃႈပဵၼ်ဝၢၼ်ႈပဵၼ်ႁိူၼ်းပဵၼ်ယေးၶႃႈၼေႃႈ တီႈပိူၼ်ႈယူႇၸွမ်းသၼ်လွႆႁႃႉသင်ႁႃႉ ႁဵတ်းၸိူင်ႉၼႆၶႃႈၼႃႇ။ ယူႇယူႇ ဢၼ်ပဵၼ်ၶွၼ်ၼမ်ႉၼႆႉ မၼ်းတေမီးတင်းၼမ်ႉတင်းၵူမ်ႇတင်းႁၢင်ႈ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ ပုင်ႈလူင်းလူင်းမႃးၼႆႉ ဢူဝ်းႁူဝ်း ႁၢဝ်ႈႁႅင်းတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၼေႃႈ။ ဢေႃႈ ၵေႃႈထိုင်တီႈပေႃးမီးၵူၼ်းလူႉသဵင်ႈဝႃႈ ၵူၼ်းႁၢႆဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ ဢေႃႈ လွင်ႈၶိုပ်ႈၼႃႈ တေပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ။ ၽေးသၽႃႇဝပၢၼ်မိူဝ်ႈလဵဝ်ၼႆႉ လီၵူဝ်ၼႃႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈတေပဵၼ်ၽေးၼမ်ႉ ၽေးၾႆး ၽေးလူမ်း ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ပေႃးဝႃႈႁဝ်းမႃးတူၺ်းတၢင်းထိပႅတ်ႉ ဝႃႈသင်ဝႃႈ ၸိူဝ်းၼႆႉၼႆ မၢင်တီႈမၢင်တွၼ်ႈၼႆႉ ပိူၼ်ႈၵေႃႈတေယူႇၸမ်လွႆႁႃႉသင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈတေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ပၢႆးယူႇလီ ၸဝ်ႈသၢင်ႇသႃႇမၼဵၼ်ႇ 90 ပၢႆ တီႈတိုၵ်းသွၼ်လိၵ်ႈဝဵင်းလိူဝ်ႇ သုင်းသွမ်းသေၵေႃႈ ပဵၼ်မိူဝ်ႇၶဝ်ႈၽၵ်းၼႆဝႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈတိုၵ်းသွၼ်လိၵ်ႈ ပွင်ႇၸဵင်းသႃႇမၼေႇၸေႃႇ ဝၢၼ်ႈဢူင်းၶျေႃး ၸႄႈဝဵင်းပတဵင်ႇၸီး တိူင်းတႃႈလိူဝ်ႇ မၼ်းတလေးၼၼ်ႉ ဝၢႆးႁႄသုင်းသွမ်းၼႆယဝ်ႉ ၸဝ်ႈသင်ႇၶႃႇ သႃႇမၼဵၼ်ႇ 96 ပႃးၶႃႈ လႆႈပဵၼ်ဢၼ်ဢမ်ႇယူႇလီ မိူဝ်ႈတၢင်းၵိၼ်ၶဝ်ႈၽၵ်း ဝႃႈႁဵတ်းၸိူင်ႉၼႆဢေႃႈ။ ယၢမ်းလဵဝ် ၸဝ်ႈသင်ႇၶႃႇ ဢၼ်ၵိၼ်ၶဝ်ႈၽၵ်းသေၵေႃႈ ပဵၼ်ၵွင်ႉၸိူဝ်းၼႆႉၼႆၶႃႈၼႃႇ လႆႈယူတ်းယႃတူဝ်ဝႆႉတီႈ ႁူင်းယႃလူင် ဝဵင်းလိူဝ်ႇ မၼ်းတလေး 30 ပႃး၊ ႁူင်းယႃၸႄႈဝဵင်းတႆး မီး 46 ပႃးလႄႈ တီႈတိုၵ်းသွၼ်လိၵ်ႈ 20 ပႃး။ ဢမ်ႇမီးၽေးထိုင်ဢသၢၵ်ႈသၢႆၸႂ်ၼႆ ၵေႃႇမတီႇၸုမ်းၸွႆႈထႅမ်ၵူၼ်းမိူင်းၶဝ်တႄႉၵေႃႈ ပိုၼ်ၽၢဝ်ႇဝႆႉၼင်ႇၼႆ။ ယၢမ်းၽွင်းတေႃႈလဵဝ်ၶႃႈ ၵၢပ်ႈဝၢၼ်ႈပၢၼ်မိူင်းၼႆႉၵေႃႈ ၶိုၼ်ႈသၢင်ႈၶိုၼ်ႈသုင်မႃးလႄႈ ၸဵမ်ပႃးၶွင်ၵိၼ်ၶွင်ယမ်ႉၵေႃႈ မၢင်မဵဝ်းၼႆႉ လႆႈႁၼ်မီးပႃးထၢတ်ႈငူၼ်ႉၵွင်ႉ သၢၼ်ၶေႇမီႇ တေႃႇဢသၢၵ်ႈသၢႆၸႂ်ႁဝ်းပႃး ၼင်ႇၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉမၢၵ်ႇတွၵ်ႇ ၸိူဝ်းၼႆႉ တႃႇႁႂ်ႈမၼ်းႁၢင်ႈလီ ဢမ်ႇၼဝ်ႈဢမ်ႇမဵၼ်ၼၼ်ႉ မီးလွင်ႈသႂ်ႇဝႆႉ သမ်ႉဝႆႉ ယႃႈယႃလႄႈ သင်ၵိၼ်မႅၼ်ႈၺႃးၼႆၸိုင် မေႃၸၢင်ႈပဵၼ်တၢင်းပဵၼ် ၵႅၼ်ႇသႃႇ တပ်းတႆ မၢၵ်ႇၵႅဝ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆလႆႈ။ ယွၼ်ႉၵွပ်ႈပိူဝ်ႈၼၼ်လႄႈ မိူဝ်ႈဝႃႈတေၵိၼ်ဢီႈသင်ၼႆၵေႃႈ ႁဝ်းၶႃႈၵိုင်ႇလီလႆႈသုၵ်ႈသီလၢင်ႉၶႅမ်ႉၶႅမ်ႉယဝ်ႉ ၸင်ႇၵွႆႈၵိၼ် ၸင်ႇတေလွတ်ႈၽေးၼႆ ၾၢႆႇပၢႆးယူႇလီၶဝ်တႄႉၵေႃႈ တိုၵ်းသူၼ်းဝႆႉၼင်ႇၼႆၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈ ၽၵ်းယိူဝ်ႈၼၢင်းၶဵဝ်ၼႆႉ ပဵၼ်လွင်ႈတီႈလီၾၢင်ႉတႄႉၶႃႈၼေႃႈ။ မိူဝ်ႈဝႃးၼႆႉၶႃႈ ႁဝ်းၼႆႉၵေႃႈ လႆႈႁၼ်မႅၼ်ႈထႅင်ႈယဝ်ႉၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၽၵ်းယိူဝ်ႈၼၢင်းၶဵဝ် တီႈဢၼ်ပိူၼ်ႈသႂ်ႇဝႆႉသၢၼ်ၵွင်ႉၼႆႉၶႃႈၼႃႇ။ ဢေႃႈ ၶေႃႈမုၼ်းဢၼ်မိူဝ်ႈၵႆႈ ၵဵဝ်ႇၵပ်းလူၺ်ႈလွင်ႈ ၸဝ်ႈသၢင်ႇသႃႇမၼေႇၵိၼ် ဢၼ်ၼႆႉၵႂႃႇၼႆႉၶႃႈၼႃႇ ၵိၼ် တၢင်းၵိၼ်ႁႂ်ႈပဵၼ်မႂ်ႇၵႂႃႇၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈတေယွၼ်းမႃးဢုပ်ႇဢူဝ်းၵၼ်ဢိတ်းၼိုင်ႈ ၵဵဝ်ႇၵပ်းလူၺ်ႈလွင်ႈ တၢင်းၵိၼ်တၢင်းယမ်ႉၶႃႈၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉတႄႉၵေႃႈ ၶႂ်ႈဝႃႈတႄႉ ဢမ်ႇၸႂ်ႈၶႃႈၼႃႇ ၽၵ်းယိူဝ်ႈၼၢင်းၶဵဝ်ၼႆႉ ပေႃးပဵၼ်လႆႈၶႃႈၼေႃႈ ပုၵ်ႇၵိၼ်ႁင်းၵူၺ်းတႄႉတႄႉ ဢလွႆႇမၼ်းတိူဝ်းလွတ်ႈၽေးၼႃႇ ပီႈၼွင်ႉႁဝ်းၶႃႈၼႃႇ။ ၽုၵ်ႇႁင်းၵူၺ်းၼႆႉ ႁဝ်းသႂ်ႇႁၢင်ႈၼႆႉ ႁဝ်းႁူႉလိူဝ်သေပိူၼ်ႈၶႃႈၼေႃႈ။ မၢင်ႁိူၼ်းမၢင်ဝဵင်းၼႆႉ ပေႃးဝႃႈပိူၼ်ႈၽုၵ်ႇၽၵ်းၽုၵ်ႇႁၢင်ႈၼႆ ပိူၼ်ႈၵေႃႈဢဝ်ၶီႈဝူဝ်းၶီႈၵႆႇႁၢင်ႈ ႁဵတ်းၸိူင်ႉၼႆမႃးသႂ်ႇ မၼ်းၵေႃႈဢမ်ႇပေႃးတိူဝ်ႉပႃးယူႇလီၼေႃႈ။ ၵူၺ်းၵႃႈဝႃႈ ပေႃးႁဝ်းသိုဝ်ႉၵိၼ်ၼႆတႄႉၵေႃႈ ၸိူင်ႉၼင်ႇဝႃႈၶႃႈ တႃႇႁႂ်ႈမၼ်းတေဝႆႉလႆႈႁိုင် တႃႇမၼ်းတေဢမ်ႇၼဝ်ႈငၢႆႈၼၼ်ႉ ပိူၼ်ႈၵေႃႈသႂ်ႇယႃႈသမ်ႉယႃႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆ။ ပေႃးဝႃႈႁဝ်းၶႃႈၵိၼ်ၶဝ်ႈၵႂႃႇၼႆၸိုင် မၼ်းၵေႃႈၸၢင်ႈပဵၼ်ၽေးတေႃႇ ၶိူင်ႈဢင်ႇၵႃႇတူဝ်ၶိင်းႁဝ်း ႁဵတ်းၸိူင်ႉၼႆၼေႃႈ။ လီၵူဝ်တႄႉတႄႉၶႃႈၼေႃႈ ပၢၼ်မိူဝ်ႈလဵဝ်ၼႆႉၶႃႈၼႃႇ။ မိူဝ်ႈဝႃးမိူဝ်ႈသိုၼ်း ႁဝ်းၶႃႈထွမ်ႇၵႂႃႇၼၼ်ႉ ပဵၼ်ၽၵ်းၵၢတ်ႇၶၢဝ်ၶႃႈၼေႃႈ။ မိူဝ်ႈဝႃးၵၢင်ၶိုၼ်းၼႆႉၶႃႈ ႁၼ်မႅၼ်ႈၶေႃႈမုၼ်းထႅင်ႈၶဝ်ဝႃႈ မၼ်းဢမ်ႇၸႂ်ႈလႄႈဝႃႈ ၵႃႈၽၵ်းၵၢတ်ႇၶၢဝ်ၵူၺ်းဝႃႈ ၽၵ်းတၢင်ႇမဵဝ်း မၢၵ်ႇမႆႉတၢင်ႇမဵဝ်းၵေႃႈ ပိူၼ်ႈသႂ်ႇပႃး ၼႆဝႃႈ ၼင်ႇဝႃႈ ၼင်ႇႁိုဝ်မၼ်းတေဝႆႉလႆႈႁိုင်ၼၼ်ႉၼႆဝႃႈ။ ၵွပ်ႈၼၼ်ၼႃႇဝႃႈ မိူဝ်ႈဝႃးတေၵိၼ်ႁၢင်ႈၵေႃႈ ႁႂ်ႈလၢင်ႉၶႅမ်ႉၶႅမ်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။